ပေႃးပဵၼ်ၸိူင်ႉၼၼ်ၼႆ သူၸဝ်ႈႁဝ်းၶႃႈ ၸိူဝ်းပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆ လုၵ်ႈလၢၼ်ႁဝ်းၶႃႈၼႆ ၵူၼ်းထဝ်ႈၵူၼ်းၵႄႇႁဝ်းၶႃႈၼႆ ႁဝ်းၶႃႈဢမ်ႇၸၢင်ႈလႆႈမႃးၼင်ႇႁဝ်းၶႃႈယွၼ်းသူးၶႃႈ။ ၵၢၼ်ဝႃႈယွၼ်းသူးသူးတွင်း မုင်ႈမွင်းတွင်းတႃႉၼၼ်ႉတႄႉ မၼ်းတိုၼ်းတေဢမ်ႇပဵၼ်မႃးလႆႈငၢႆႈငၢႆႈ။ ဢၼ်တေပဵၼ်မႃးလႆႈၼၼ်ႉတႄႉၼႆ ႁဝ်းဢွၼ်ၵၼ်တင်ႈသတိႁဝ်းၶႃႈသေလႄႈ ၸႂ်ႉၺၢၼ်ႇပိင်ႇၺႃႇႁဝ်းၶႃႈ ဢၼ်ၼၼ်ႉတႄႉ ႁဝ်းၸင်ႇလႆႈမႃး။ ယွၼ်ႉပိူဝ်ႈ ပေႃးႁဝ်းမီးပိင်ႇၺႃႇ ႁဝ်းမီးသတိ ႁဝ်းမီးဝီႇရိယႃႉၼႆ ႁဝ်းတေလႆႈတူၺ်းယဝ်ႉဝႃႈ ဢေႃႈ ဢၼ်ႁဝ်းႁဵတ်းၼႆႉ မၼ်းပႆႇဢွင်ႇလူင်ၼႆ။ ႁဝ်းတေထိုဝ်လႄႈ ႁႂ်ႈမၼ်းဢွင်ႇၼႆ ႁဝ်းလူဝ်ႇပွင်ႇၸႂ်ၵၼ်ဢေႃႈ၊ ႁဝ်းလူဝ်ႇၽွမ်ႉၸႂ်ၵၼ်ဢေႃႈ၊ ႁဝ်းလူဝ်ႇႁူမ်ႈႁွမ်းၵၼ်ဢေႃႈၼႆ။ မိူင်းပိူၼ်ႈတႄႉၼႆ ဝၼ်းမိူဝ်ႈၼႆႉၼႆႉ ဢၼ်ပဵၼ်ၸၢဝ်းပုတ်ႉထႁဝ်းၶဝ်တင်းလၢႆ ၵူႈမိူင်းမိူင်း ၸိူဝ်းဢၼ်ပိူၼ်ႈမီးပၢင်တိုၵ်းပၢင်ယိုဝ်းၼၼ်ႉ ပိူၼ်ႈလႆႈ ပိူၼ်ႈၵျေႃႇပိူၼ်ႈသိူဝ်း လႆႈယုမ်ႉလႆႈၶူဝ် လႆႈႁူပ်ႉထူပ်းၺႃး ပေႃႈမႄႈပီႈၼွင်ႉၵူၼ်းၼႂ်းႁိူၼ်း။ ၵူၺ်းၵႃႈ မိူၼ်ၸိူင်ႉဢၼ်သူၸဝ်ႈၶႃႈၸိူဝ်းၼၼ်ႉတႄႉၼႆ မၢင်ၵေႃႉ ပေႃႈမႄႈယင်းယူႇမိူင်းတႆး၊ မၢင်ၵေႃႉၵေႃႈ ပေႃႈမႄႈယူႇၼႂ်းမိူင်းထႆး၊ မၢင်ၵေႃႉၵေႃႈ လုၵ်ႈလၢၼ်ယူႇၼႂ်းမိူင်းတႆး ပေႃႈမႄႈယူႇၼႂ်းမိူင်းထႆးၵေႃႈမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈၼႆ တႃႇႁဝ်းတေလႆႈမႃးၼၼ်ႉၼႆ မၼ်းလႆႈမႃးငၢႆႈငၢႆႈ။ မိူဝ်ႈၼႆႉႁဝ်းၵေႃႈယွၼ်းသူး မိူဝ်ႈၽုၵ်ႈႁဝ်းၵေႃႈယွၼ်းသူး မိူဝ်ႈႁိုဝ်းၵေႃႈယွၼ်းသူး ဢမ်ႇထူးဢမ်ႇမႄးမႃးလၢႆ။ ယွၼ်ႉပိူဝ်ႈသင်ၶႃႈၼႆ ယွၼ်ႉပိူဝ်ႈပီလႂ်ၵေႃႈ ႁဝ်းဢမ်ႇလႆႈတင်ႈသတိႁဝ်း ဢမ်ႇလႆႈၸႂ်ႉၺၢၼ်ႇႁဝ်း ဢမ်ႇလႆႈၸႂ်ႉပၢႆးဝူၼ်ႉႁဝ်း ဢမ်ႇလႆႈၸႂ်ႉတၢင်းႁူႉႁဝ်း တေႃႇသူႈၸိူင်ႉႁိုဝ်ၵေႃႈ ဢမ်ႇပေႉပိူၼ်ႈလႆႈၶႃႈ။ ယွၼ်းသူးတၢၼ်ႇႁိုဝ်ၵေႃႈ ဢမ်ႇမီးၽႂ်ပၼ်ႁဝ်းမႃးလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၶႂ်ႈႁႂ်ႈၵူၼ်းမိူင်းတႆးႁဝ်း ၵူႈၶိူဝ်းၶိူဝ်း ၸိူဝ်းဢၼ်ပဵၼ်ၸၢဝ်းပုတ်ႉထႁဝ်းၶႃႈၼႆႉ ၶႃႈႁဝ်း ဢိင်ဢဝ်ၼႂ်းဝၼ်းဢွၵ်ႇဝႃႇဢွၵ်ႇသႃၼႆႉသေလႄႈ ႁႂ်ႈၵူၼ်းမိူင်းႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇဝႃႈႁဝ်းယူႇမိူင်းတႆးႁႃႉ ယူႇမိူင်းထႆးၼႃႇ ၸိူဝ်းႁဝ်းၶႃႈယူႇမိူင်းထႆး ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢၼ်သူၸဝ်ႈယူႇၼႂ်းမိူင်းၶႄႇ ယူႇၼႂ်းၶၢဝ်းယၢမ်းမိူဝ်ႈလဵဝ် ၸိူဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း လုၵ်ႉမိူင်းတႆးႁဝ်းၶႃႈမႃးၼၼ်ႉ ပဵၼ်ၵူၼ်းပၢႆႈတၢင်းလိူတ်ႇမႆႈ ပဵၼ်ၵူၼ်းပၢႆႈတၢင်းၵွတ်ႇၽၢၼ် ပဵၼ်ၵူၼ်းဢၼ်ၶႂ်ႈမီးလွင်ႈၶိုၼ်ႈယႂ်ႇ သေၵေႃႈ ဢွၵ်ႇဝၢၼ်ႈယၢၼ်မိူင်းႁဝ်းၶႃႈမႃးၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇႁဝ်းတေၶိုၼ်း ႁဝ်းမႃးႁႃ 10 ပီ 20 ပီ တႃႇႁဝ်းတေလႆႈလီမီးတူင်ႈႁႆႈတူင်ႈၼႃးၼၼ်ႉ ႁႃတၢင်းၸူဝ်ႈတၢင်းၸၢတ်ႈႁဝ်းၶႃႈ တေဢမ်ႇႁႃလႆႈယဝ်ႉၼႃႇ။ သင်ၸိူဝ်ႉဝႃႈႁဝ်းၶႃႈ ပွင်ႇၸႂ်ယဝ်ႉ ၶဝ်ႈၸႂ်ယဝ်ႉ ၵူၼ်းလူင်ႁဝ်းၵေႃႈ မေႃႁူႉ မေႃပွင်ႇ မေႃသွၼ်ႇ မေႃၼပ်ႉယဝ်ႉ ၼႆတႄႉၵေႃႈ ၸၢင်ႈလႆႈမႃးယူႇ။ ယွၼ်ႉပိူဝ်ႈသင်ၼႆ ၶဝ်လူဝ်ႇဢွၼ်ႁူဝ်ပႆၼိူဝ်သဵၼ်ႈတၢင်းမၢၼ်ႇမႅၼ်ႈ။ တေလႆႈမၢၼ်ႇမႅၼ်ႈၸိူင်ႉႁိုဝ်ၼႆ တေဢမ်ႇလႆႈၸႅၵ်ႇၽႄဝႃႈ ၵူၼ်းၶိူဝ်းၼႆႉ ၵူၼ်းၶိူဝ်းၼၼ်ႉ ၽႅၼ်ႇလိၼ်ၵဝ် ၽႅၼ်ႇလိၼ်မႂ်းၼႆ ႁဝ်းဢမ်ႇလူဝ်ႇလႆႈၸႅၵ်ႇၽႄၵၼ်။ ႁဝ်းလူဝ်ႇႁူႉဝႃႈ ၸၢဝ်းပုတ်ႉထႁဝ်းၼႆႉ ႁဝ်းလူဝ်ႇဢီႈသင်ၼႆ ႁဝ်းလူဝ်ႇလွင်ႈၵတ်းယဵၼ်ၶႃႈ။ ၵမ်းၼႆႉ တႃႇႁဝ်းတေလႆႈၵတ်းယဵၼ် တႃႇႁဝ်းတေလႆႈသိူဝ်းသႃႇ တႃႇႁဝ်းတေလႆႈမီးတၢင်းသိူဝ်းၵႂႃႇဝၼ်းမိူဝ်းၼႃႈၼၼ်ႉၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ၵူၼ်းလူင်ႁဝ်းၶႃႈ တူၺ်းမိူင်းပိူၼ်ႈပဵၼ်တူဝ်တႅၵ်ႈတူဝ်ယၢင်ႇ။ ပိူၼ်ႈၼႆႉ ဢမ်ႇဝႃႈယူႇလၢႆၸၢဝ်းၶိူဝ်းၵေႃႈယဝ်ႉ မိူင်းထႆးၼႆႉ ဢၼ်ၶဝ်မၵ်းမၼ်ႈၼႆႉ မီးယူႇၵဝ်ႈၸၢဝ်းၶိူဝ်းၼေႃႈ။ ဢၼ်ၸႂ်ႈၸၢဝ်းၶိူဝ်းထႆးၶဝ် ဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်းသေလႄႈ မႃးၵိူတ်ႇယႂ်ႇယူႇမိူင်းၼႆႉ ဢၼ်ၶဝ်မၵ်းမၼ်ႈပဵၼ်ၵူၼ်းၵိုၵ်းၽႅၼ်ႇလိၼ်ၶဝ် ၶဝ်ဝႃႈ ၶဝ်မီးမၵ်းမၼ်ႈတႃႇၸၢဝ်းၶိူဝ်းၶႃႈ တႃႇၵဝ်ႈၸၢဝ်းၶိူဝ်း။ ၵမ်းၼႆႉ ၼႂ်းၵဝ်ႈၸၢဝ်းၶိူဝ်းၼၼ်ႉ ပႆႇပႃးတႆး၊ တႆးၵေႃႈ ၶႂ်ႈၶဝ်ႈပႃးၼႂ်းၵဝ်ႈၸၢဝ်းၶိူဝ်း ၸိူင်ႉၼင်ႇပိူၼ်ႈ။ ႁႂ်ႈတႆးႁဝ်းၵေႃႈ ႁႂ်ႈပိူၼ်ႈမၵ်းမၼ်ႈပႃး ၼႂ်းပၵ်းပိူင်လၵ်းမိူင်းပိူၼ်ႈလႄႈၼႆ တႆးႁဝ်းၵေႃႈ ဢွၼ်ၵၼ်တေႃႇသူႈမႃးၶႃႈ။ တႆးႁဝ်းၼႆႉ ပဵၼ်ၸူၼ်ၸၢတ်ႈ ပဵၼ်ၸိူဝ်ႉၸၢတ်ႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ၶႂ်ႈလႆႈပဵၼ်ၸိူဝ်ႉၶိူဝ်းၸၢဝ်းၶိူဝ်းဢၼ်ၼိုင်ႈၼႆႉ ယွၼ်ႉပိူဝ်ႈသင်ၼႆ တၢင်းဝူၼ်ႉႁဝ်းၶႃႈၼၼ်ႉ မၼ်းၵႂၢင်ႈၵႆၶႃႈ။ ႁဝ်းမႃးၸႅၵ်ႇ ႁဝ်းမႃးထႅၵ်ႇ ႁဝ်းမႃးမႅင်ႇၵၼ် ၽႄၵၼ်။ ၵဝ်ပဵၼ်တႆးလိုဝ်ႈ မႂ်းပဵၼ်တႆးၶိုၼ်၊ ၵဝ်ပဵၼ်တႆးတႂ်ႈ မႂ်းပဵၼ်တႆးၼိူဝ်၊ မၢင်ၵေႃႉၵေႃႈ ပႆႁွင်ႉတႆးလိူဝ်ထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၸိူဝ်းၼႆႉၼႆႉ ဢမ်ႇၸႂ်ႈသဵၼ်ႈတၢင်းႁဝ်းတေၵႅၼ်ႇၶႅင်လႄႈ ဢွင်ႇပေႉပိူၼ်ႈလႆႈ။ ယွၼ်ႉပိူဝ်ႈသင်ၼႆ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ႁဵတ်းသင်လႄႈ ပိူၼ်ႈမၵ်းမၼ်ႈတႆးႁဝ်းၼႆႉ ပဵၼ်ၸၢဝ်းၶိူဝ်းၼႂ်းမိူင်းထႆးလႃႇ ဢၼ်ဝႃႈၼၼ်ႉ။ ယွၼ်ႉပိူဝ်ႈတႆးၼႆႉ ၶဝ်မီးၽႅၼ်ႇလိၼ် ၶဝ်မီးဝၢၼ်ႈမိူင်း ၶဝ်မီးၸိူဝ်ႉၸၢတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၸၢင်ႈမၵ်းမၼ်ႈပဵၼ်ၶဝ်ပဵၼ်ၸၢဝ်း ၶဝ်ၸၢင်ႈမၵ်းမၼ်ႈပဵၼ်ၸူၼ်းၽဝ်ႇ ႁွင်ႉဝႃႈၸၢဝ်းၶိူဝ်းၶႃႈၼေႃႈ။ ၵူၺ်းၵႃႈ တႆးႁဝ်းသမ်ႉ ၶႂ်ႈလႆႈဢၼ်ၸိုဝ်ႈဝႃႈၸၢဝ်းၶိူဝ်းၼႆႉ ႁႂ်ႈပိူၼ်ႈမၵ်းမၼ်ႈပႃးတႆးၼႆ တႆးႁဝ်းဢၼ်ယူႇၼႂ်းမိူင်းထႆးၵေႃႈ ဢွၼ်ၵၼ်တေႃႇသူႈတႄႉတႄႉဝႃႈဝႃႈၶႃႈ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၼႆ ဢၼ်ပိူၼ်ႈမၵ်းမၼ်ႈႁဝ်းပဵၼ်ၸိူဝ်ႉၸၢတ်ႈၼၼ်ႉ ႁဝ်းပေႃးလီဢဝ်ၵုင်ႇဢဝ်မုၼ်ၼေႃႈ၊ ႁဝ်းပေႃးလီယိၼ်းၸူမ်းၸွမ်းဢေႃႈ။ ပိူၼ်ႈၼႆႉ ပိူၼ်ႈမီးၸိူဝ်ႉၸၢတ်ႈၼႆႉ ၶတ်းၸႂ်မီး၊ ႁဝ်းၼႆႉ မီးၸိူဝ်ႉၸၢတ်ႈယဝ်ႉ ၶတ်းၸႂ်ႁႂ်ႈၵိုတ်းလိူဝ်ၸၢဝ်းၶိူဝ်းႁင်း ဢွၼ်ႇလဵၵ်ႉလဵၵ်ႉဢႃႈ။ ဢၼ်ၼႆႉ တႆးႁဝ်းၶႃႈ ယွၼ်ႉပိူဝ်ႈပၢႆးဝူၼ်ႉႁဝ်းဢမ်ႇတၼ်းပိူၼ်ႈ။ ၵမ်းၼႆႉ ၸဝ်ႈပိင်ႇၺႃႇႁဝ်းၵေႃႈ ဢမ်ႇသပ်းလႅင်းပၼ်ၸိူဝ်းၼႆႉ၊ ၸဝ်ႈမီးတၢင်းႁူႉၶဝ်ၵေႃႈ ဢမ်ႇသပ်းလႅင်းပၼ်ၸိူဝ်းၼႆႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ၵၢၼ်ၼႂ်းၵၢၼ်ႁဵၼ်းၵၢၼ်သွၼ်ႁဝ်းၵေႃႈ ဢမ်ႇသပ်းလႅင်းပၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ႁဵတ်းႁႂ်ႈတႆးႁဝ်းၶႃႈၼႆႉ ဢူၼ်ႈဢွၼ်ႇၵႂႃႇ ဝၼ်းဝၼ်းၶိုၼ်းၶိုၼ်း ဢူၼ်ႈဢွၼ်ႇၵႂႃႇ။ ပိူၼ်ႈတႄႉ မိူင်းဢၼ်ဝႃႈမီးၵေႃႈ ပိူၼ်ႈၶတ်းၸႂ်တင်ႈၸိုဝ်ႈမၼ်းမႃး၊ ၶိူဝ်းပိူၼ်ႈဢမ်ႇယႂ်ႇ ၶတ်းၸႂ်ႁႂ်ႈမၼ်းယႂ်ႇမႃး၊ သိုၵ်းပိူၼ်ႈဢမ်ႇမီး ၶတ်းၸႂ်ၽွမ်ႉႁူမ်ႈၵၼ်မႃး။ ႁဝ်းၶႃႈၼႆႉ မီးၵူႈမဵဝ်းၶႃႈ၊ သိုၵ်းၵေႃႈမီး ၽႅၼ်ႇလိၼ်ၵေႃႈမီး ၸိူဝ်ႉၸၢတ်ႈၵေႃႈမီးဢႃႈ။ ၵူၺ်းၵႃႈ ဢၼ်ႁဝ်းဢမ်ႇမီးၼၼ်ႉ ၼႆသင်လႃႇၼႆ တၢင်းဝူၼ်ႉပၢႆးႁူႉ ဢွၵ်းဢေႃ တႃႇတေမေႃၽွမ်ႉၵၼ်ၼၼ်ႉ ႁဝ်းၶႃႈဢမ်ႇမီးတီႈၼႆႈ။ ဢၼ်ၼႆႉ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶႃႈ ဢူၼ်ႈဢွၼ်ႇၶႃႈ။ သူၸဝ်ႈၶႃႈတူၺ်းၶႃႈ၊ ဢဝ်ဝႃႈပဵၼ်လုၵ်ႈယိင်းၶႃႈၵေႃႈယဝ်ႉ လုၵ်ႈၸၢႆးၶႃႈၵေႃႈယဝ်ႉ ဝၼ်းမိူဝ်းၼႃႈ ၶဝ်ၸိူဝ်းၼႆႉၼႆႉ လိၵ်ႈႁဝ်းၵေႃႈ ၶဝ်တေဢမ်ႇႁၵ်ႉသႃလႆႈ၊ ၵႂၢမ်းႁဝ်းၵေႃႈ ၶဝ်တေဢမ်ႇႁၵ်ႉသႃလႆႈ။ ၽႅၼ်ႇလိၼ်ႁဝ်းၼၼ်ႉ ၼင်ႇၶႅၼ်းဝႆႉၵႆၵႆ ဢၼ်ပဵၼ်လုၵ်ႈလၢၼ်သူၸဝ်ႈၶႃႈ ၸိူဝ်းၵႂႃႇၵိူတ်ႇယႂ်ႇယူႇမိူင်းပိူၼ်ႈၸိူဝ်းၼၼ်ႉ။ ပေႃးဝႃႈတေၼႄတၢင်းၽိတ်းလုၵ်ႈလၢၼ်ႁဝ်းၼႆႉ ဢမ်ႇၸႂ်ႈ။ ၶဝ်ၸိူဝ်းၼႆႉၼႆႉ ၶဝ်သင်ဝႃႈပဵၼ်ၽႅၼ်ႇၵေႃႈ မၼ်းပဵၼ်ၽႅၼ်ႇၶၢဝ်ၵူၺ်း။ ဢဝ်သီသင်မႃးယွမ်းသႂ်ႇၵေႃႈ တေပဵၼ်ၵႂႃႇသီၼၼ်ႉၵူၺ်း။ သင်ပဵၼ်ၼမ်ႉၼႆၵေႃႈ ပဵၼ်ၼမ်ႉသႂ်ၵူၺ်း။ ဢဝ်သီသင်မႃးလေႃးၵေႃႈ တေယဵၼ်းပဵၼ်ၼမ်ႉသီၼၼ်ႉၵႂႃႇၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈႁဝ်းၶႃႈၸိူဝ်းၼႆႉ ဢမ်ႇဝႆႉၵႃႈၶၼ်ၼိူဝ်ၽႅၼ်ႇလိၼ်ႁဝ်း ဢမ်ႇဝႆႉၵႃႈၶၼ်ၼိူဝ်ၸိူဝ်ႉၸၢတ်ႈႁဝ်း ဢမ်ႇဝႆႉၵႃႈၶၼ်ၼိူဝ်ဝၢၼ်ႈမိူင်းႁဝ်းယဝ်ႉၼႆၵေႃႈ ၸူမ်းမႅၼ်ႈလူမ်းၶဝ်ႈ မႅၼ်ႈလူမ်းၶဝ်ႈသူႇၽူႈၶဵၼ်ၶဝ်တႄႉတႄႉ တႄႉတႄႉယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလႂ်လႄႈ ၵူၼ်းမိူင်းတႆးႁဝ်း ပေႃးတေပွင်ႇၸႂ် ၵဝ်မႃးၼႆႉ ႁဝ်းမႃးမိူင်းထႆး ယွၼ်ႉပိူဝ်ႈသင် ပိူၼ်ႈလႆႈၵျေႃႇလႆႈသိူဝ်း ပိူၼ်ႈလႆႈၵႂႃႇငၢႆႈမႃးလီၼႆ မိူင်းတႆးႁဝ်းသမ်ႉပဵၼ်ၼမ်ႉႁူၼမ်ႉတႃ ဢၼ်ဢမ်ႇလႆႈ ဢၼ်ဢမ်ႇၸႂ်ႈၼႂ်းပိုၼ်ႉတီႈ တီႈလႆႈပဵၼ်ၼမ်ႉႁူၼမ်ႉတႃၵေႃႈ ဢွၼ်ၵၼ်ၵျေႃႇ ၵျေႃႇသိူဝ်းသိူဝ်း မၢင်ၵေႃႉၵေႃႈ လိုမ်းတၢင်းမိူဝ်းမႃး။ ၵမ်းၼႆႉ ၸိူဝ်းဢၼ်ယူႇၼႂ်းပိုၼ်ႉတီႈပၢင်တိုၵ်းတႄႉ မၢင်ၵေႃႉၵေႃႈ ဢၢၼ်းၵႂႃႇႁဵတ်းၵုသူဝ်ႇ ဢၢၼ်းၵႂႃႇႁဵတ်းတႃႇၼ သီႇလ ၽႃႇဝၼႃႇၼႆႉ ပိူၼ်ႈဢဝ်မၢၵ်ႇလူင်ပွႆႇလူင်းသႂ်ႇၼႂ်းၵၢၼ်ၼႂ်းၵျွင်းသေ တၢႆၵႂႃႇပႃးၵၼ်ၵေႃႈမီးၶႃႈၼႃႇ။ မၢင်ပိုၼ်ႉတီႈၵေႃႈ ပၢႆႈဝႆႉထၢၼ်ႈတၢင်း ႁႂ်ႈမၢၼ်ႈ သိုၵ်းတၢင်ႇၶိူဝ်းမႃးယူႇဝႆႉၼႂ်းဝတ်ႉၼႂ်းၵျွင်းႁႂ်ႈ မၢၼ်ႈၵေႃႈ မၢၵ်ႇလူင်ယုပ်ႈသႂ်ႇထႅင်ႈႁႂ်ႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽီငရၢႆးဢၼ်ဝႃႈၼႆႉ မၼ်းဢမ်ႇမီးတႂ်ႈပိုၼ်ႉလိၼ် မၼ်းဢမ်ႇမီးတႂ်ႈၽႃႇတိၼ်ႁဝ်း မၼ်းဢမ်ႇမီးၼိူဝ်ၵၢင်ႁၢဝ် မၼ်းမီးၼႂ်းမိူင်းတႆးႁဝ်းၶႃႈ။ လုၵ်ႉတီႈလႂ်မႃးၼႆ လုၵ်ႉယၢင်ႇၵုင်ႇ ၼေႇပျီႇတေႃႇ မၼ်းတလေးပုၼ်ႉမႃးၶႃႈ။ ၽီငရၢႆးၼႆႉ ပဵၼ်ၽႂ်လႃႇၼႆ ပဵၼ်ၸႃႉသိုၵ်းမၢၼ်ႈ မိၼ်းဢွင်ႇလႅင်ႇၶဝ် လဵၵ်ႉၸိူဝ်းဢၼ်ပူၼ်ႉပႅၼ်လူလၢႆဝၢၼ်ႈမိူင်းႁဝ်းလႄႈ ၵူၼ်းမိူင်းႁဝ်းၼႃႇ ၶဝ်ၸိူဝ်းၼႆႉ ပဵၼ်ၽီငရၢႆးတူဝ်တႄႉမၼ်းၶႃႈ။ ၵူၺ်းၵႃႈ ႁဝ်းသမ်ႉဝႃႈ ၵူဝ်ၽီငရၢႆးဢႃႈ ႁဝ်းလူဝ်ႇႁႃထေႇဝတႃႇမႃးၸွႆႈ လူဝ်ႇႁႃၸဝ်ႈလီၽီမဵၼ်မႃးၸွႆႈ ယွၼ်ႉပိူဝ်ႈသင် ႁဝ်းယွၼ်ႉပိူဝ်ႈၽီ ၵူဝ်ၽီငရၢႆးၼႃႇ။ ၵမ်းၼႆႉ ပေႃးၵူဝ်ၽီငရၢႆးတူဝ်ၼႆႉ ႁဝ်းတေလႆႈဢဝ်သင်ၸွႆႈမၼ်းၼႃႇ ႁဝ်းတေဢဝ်ၸၵ်ႉၸႃႇ တဵၼ်းႁွမ် တဵၼ်းၶႆႇ မွၵ်ႇယႃႈၶဝ်ႈတႅၵ်ႇ ႁႂ်ႈလိုပ်ႈလမ်းမၼ်းႁႃးၼႆ မၼ်းလႆႈၼႃႇ။ ၽီငရၢႆးတူဝ်ၼႆႉ မၼ်းမီးတူဝ်တႄႉ မၼ်းဢမ်ႇၸႂ်ႈဝိၺၢၼ်ႇ မၼ်းဢမ်ႇၸႂ်ႈဝိၺ်ႇၺၢၼ်ႇၼႃႇ မၼ်းပဵၼ်တူဝ်တႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေတေႃႇသူႈလိုပ်ႈလမ်းပႅတ်ႈမၼ်းၼႆႉ ဢဝ်ၼမ်ႉမၢၵ်ႇၶွၼ်ႈၽႅတ်ႈၵေႃႈဢမ်ႇလႆႈၶႃႈ ၽီငရၢႆးတူဝ်ၼႆႉ။ တေလႆႈသင်လႅၵ်ႈၶႃႈ တေလႆႈသင်လိုပ်ႈမၼ်းၶႃႈ။ မၼ်းဢဝ်ၵွင်ႈယိုဝ်းႁဝ်း ႁဝ်းလူဝ်ႇလႆႈဢဝ်ၵွင်ႈယိုဝ်းမၼ်းၶႃႈ။ ၼၢမ်ၸူၵ်ႉတိုၼ်းလူဝ်ႇလႆႈဢဝ်ၼၢမ်မူင်ႇဝႆႉ။ မၼ်းဢဝ်ၾႆးၽဝ်ႁဝ်း ႁဝ်းလူဝ်ႇၾႆးၽဝ်မၼ်းၶႃႈ။ ဢၼ်ၼႆႉၵေႃႈ တႃႇတေႁဵတ်းႁႂ်ႈႁဝ်းၵတ်းယဵၼ်လႆႈ။ ပေႃးဝႃႈ မိူဝ်ႈႁဝ်းမႃးၵေႃႈ ဢမ်ႇလႆႈသင်မႃး၊ မိူဝ်ႈႁဝ်းမိူဝ်းၵေႃႈ တိုၼ်းဢမ်ႇလႆႈသင်မိူဝ်း။ ပေႃးဝႃႈၼႆတႄႉ မိူဝ်ႈႁဝ်းယူႇၼႆႉၵေႃႈ တိုၼ်းဢမ်ႇလႆႈသင် တႃႇတေယူႇဝႆႉၵေႃႈ ႁဝ်းဢမ်ႇမီးသုၼ်ႇယူႇလႆႈၼႃႇ။ ႁဝ်းဢမ်ႇမီးသုၼ်ႇတႃႇတေယူႇ တႃႇတေယူႇၵေႃႈ တႃႇတေၵႅတ်ႇၶႄမၼ်းၼႆႉ ၶႅၼ်းဝႆႉၵႆၵႆၶႃႈ။ ပေႃးတေဝႆႉမိူၼ်ၸိူင်ႉၼၼ်ဝႃႈ မိူဝ်ႈၵဝ်မႃး ဢမ်ႇပႃးသင်မႃးလူး မိူဝ်ႈ ၽိူဝ်ႇၵဝ်မိူဝ်းၵေႃႈ ဢမ်ႇပႃးသင်မိူဝ်းလူး၊ မိူဝ်ႈၵဝ်မႃးၵေႃႈ မႃးၵေႃႉလဵဝ်၊ ၽိူဝ်ႇၵဝ်မိူဝ်းၵေႃႈ ၵေႃႈတေမိူဝ်းၵေႃႉလဵဝ်ၵူၺ်းဢႃႈ။ ဢၼ်ၼၼ်ႉတႄႉ ၸႂ်ႈ ပေႃးပဵၼ် ပေႃးဝူၼ်ႉမိူဝ်ႈပၢၼ်ၽြႃးပဵၼ်ၸဝ်ႈ မိူဝ်ႈလၢႆႁဵင်ပီတႄႉ ၵူၺ်းၵႃႈ ပေႃးဝူၼ်ႉၼႂ်းၵၢပ်ႈပၢၼ်ဝၢၼ်ႈမိူင်းၵူၼ်းမိူဝ်ႈလဵဝ်တႄႉ ႁဵတ်းသင်လႄႈ မိူင်းၶႄႇၶဝ် ၶဝ်ဢွၼ်ၵၼ် ႁဵတ်းၸွမ်းၽိင်ႈငႄႈၽိင်ႈထုင်းၶဝ် လႆႈၵျေႃႇၵျေႃႇသိူဝ်းသိူဝ်း ဢမ်ႇမီးၽႂ်မႃးယႃႉမႃးၵဝ်း ဢမ်ႇမီးၽႂ်မႃးလိုပ်ႈမႃးလမ်း ဢမ်ႇမီးၽႂ်မႃးတိုၵ်းမႃးယႃႉ ႁဵတ်းသင်လႄႈ ၶဝ်ႁဵတ်းလႆႈလႃႇၼႆ ႁဝ်းလူဝ်ႇလႆႈတူၺ်းဝႃႈ ပၢႆးဝူၼ်ႉၶႄႇၶဝ်လႄႈ ပၢႆးဝူၼ်ႉႁဝ်းၼၼ်ႉ ၸွင်ႇမၼ်းမိူၼ်ၵၼ်။ ပေႃးပႆႇမိူၼ်ၵၼ်ၼႆ ႁဝ်းလူဝ်ႇၶတ်းၸႂ်ႁႂ်ႈမၼ်းမိူၼ်ၶဝ်။ ၶႄႇၶဝ်ၼႆႉၼႆ မိူဝ်ႈ 70 ပီပၢႆပူၼ်ႉမႃးၼၼ်ႉ ပဵၼ်မိူင်းၵွတ်ႇၽၢၼ် ပဵၼ်မိူင်းဢမ်ႇသုၵ်ႉဢမ်ႇလိပ်း ပဵၼ်မိူင်းဢၼ်ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းတူဝ်ၵဝ်ႇၼႆႉ ၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ပဵၼ်ပၢႆးဝူၼ်ႉဢၼ်လႅၵ်ႈလၢႆႈ ယွၼ်ႉပိူဝ်ႈသင်လႄႈ ၶႄႇၼႆႉၶိုၼ်ႈယႂ်ႇလႃႇၼႆ ၶႄႇၼႆႉၵႂႃႇယိူင်ႈဢွၵ်းဢေႃဢမေႇရိၵၢၼ်ႇၶႃႈ။ ဢမေႇရိၵၢၼ်ႇၼႆႉၵႂႃႇယူႇၼိူဝ်ၵၢင်ႁၢဝ်လႆႈ ႁဝ်းၵေႃႈတေသူင်ႇၵူၼ်းႁဝ်းၵႂႃႇၼိူဝ်ၵၢင်ႁၢဝ်လႆႈ။ ဢမေႇရိၵၢၼ်ႇၶဝ်ၼႆႉႁဵတ်းလၢဝ်လႆႈ ႁဝ်းၵေႃႈတေႁဵတ်းလၢဝ်သူင်ႇၶိုၼ်းလႆႈ မိူၼ်ဢမေႇရိၵၢၼ်ႇၶဝ် ၶဝ်ဝႃႈလၢဝ်တူႉၼေႃႈ ၸူဝ်ႇတူႉၼၼ်ႉၼႃႇ။ ဢမေႇရိၵၢၼ်ႇၶဝ်ၼႆႉပွႆႇၶိုၼ်းၶဝ် ၵမ်းၼႆႉ မၼုတ်ႉဢဝၵၢတ်ႇဢၼ်ၼၼ်ႉ ဢၼ်ႁွင်ႉဝႃႈၵူၼ်းၼိူဝ်ၵၢင်ႁၢဝ်ၼႆႉ ၶႄႇၶဝ်လႆႈၶီႇတူင်းပႅၼ်ႇၼႆႉၶိုၼ်ႈၵႂႃႇယဝ်ႉ။ တီႈၶႄႇၶဝ်ၶိုၼ်ႈၵႂႃႇလႆႈၼၼ်ႉၵေႃႈ ယွၼ်ႉပိူဝ်ႈၶဝ်ၵႂႃႇယိူင်ႈဢမေႇရိၵၢၼ်ႇၶဝ် ၵႂႃႇယိူင်ႈရတ်ႉသျႃးၶဝ်ၶႃႈ။ ၵမ်းၼႆႉ ၶဝ်မီးၵူႈမဵဝ်းၶႄႇၼႆႉၼႃႇ ၶဝ်မီးၵူႈမဵဝ်းမေႃၵူႈဢၼ်ၼေႃႈ။ ၵမ်းၼႆႉ တႃႇတေႁၵ်ႉသႃလႆႈၵူၼ်းၶဝ် ၶိူဝ်းၶဝ် ၽႅၼ်ႇလိၼ်ဝၢၼ်ႈမိူင်းၶဝ် ၼမ်ႉလိၼ်ႁိၼ်ၽႃမိူင်းၶဝ်ၼၼ်ႉၼႃႇ ၶဝ်ႁဵတ်းႁိုဝ်လႃႇၼႆ ပိူၼ်ႈမီးမၢၵ်ႇၵွင်ႈၼိုင်ႈလုၵ်ႈ ၶဝ်တေလႆႈမီး 10 လုၵ်ႈ။ ယွၼ်ႉပိူဝ်ႈၵူၼ်းၶဝ်ၼမ် ၶဝ်တေလႆႈမီးၼမ်လိူဝ်ပိူၼ်ႈၼႆတႄႉ။ ပေႃးဝႃႈပိူၼ်ႈမီး 100 လုၵ်ႈ ၶဝ်ၵေႃႈတေလႆႈမီး 1000 လုၵ်ႈဢႃႈ။ ယွၼ်ႉဝႃႈ ၵူၼ်းၶဝ်ၼမ် ၽႅၼ်ႇလိၼ်ၶဝ်ၵႂၢင်ႈၼႆ တေလႆႈဝူၼ်ႉၼမ်လိူဝ်ပိူၼ်ႈၼႆတႄႉ တေလႆႈႁဵတ်းၼမ်လိူဝ်ပိူၼ်ႈၼႆတႄႉ တႃႇတေၵႅတ်ႇၶႄလႆႈၵူၼ်းတင်းၼမ် တႃႇတေလႆႈၵႅတ်ႇၶႄလႆႈၽႅၼ်ႇလိၼ်ဢၼ်ၵႂၢင်ႈယႂ်ႇ တွၼ်ႈတႃႇၶဝ်ၼၼ်ႉ။ ၵမ်းၼႆႉ ၵူၼ်းမိူင်းတႆးႁဝ်းၼႆႉ ဢၼ်ၵႂႃႇၵၢၼ်ၵႂႃႇၵျွင်း ၵႂႃႇဝတ်ႉၵႂႃႇဝႃး ၵႂႃႇလူႇၵႂႃႇတၢၼ်းၼႆႉ ၵူႈၵေႃႉၵေႃႉ ၶႃႈယုမ်ႇယမ်ဝႃႈ ႁူဝ်ပၢၵ်ႇၼႆႉ 90 ပုၼ်ႈ ဢမ်ႇတၼ်းဝူၼ်ႉၶႃႈ လွင်ႈၸိူဝ်းၼႆႉၼႃႇ။ ၵုမ်ႇဝူၼ်ႉဝႃႈ သႃႇထု သႃႇထု သၢမ်ၵမ်းၼႆႉ ၽြႃး တြႃး သင်ႇၶႃႇၼေႃႈ။ သၢမ်ဢၼ်ၼႆႉၵေႃႈ ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ သၢမ်ဢၼ်ၼႆႉ ပေႃးယဝ်ႉၵေႃႈ ယၢတ်ႇၼမ်ႉၶႂၢမ်းတဝ်ႈၼႆႉ ၵႂႃႇထွၵ်ႇပႅတ်ႈ မႃးၶိုၼ်းၵူၺ်းၶႃႈ။ မၢင်ၵေႃႉၵေႃႈ ပေႃးပိူၼ်ႈႁေႃး ဢႃႇယု ဝၼ်ႇၼေႃႇ သုၶင်ႇ ပလင်ႇ ၼႆၵေႃႈ လူင်းၵျွင်းၵႂႃႇ ၵိၼ်လဝ်ႈမဝ်းယဝ်ႉဢႃႈ။ မၢင်ၵေႃႉၵေႃႈ ပေႃးၵိၼ်လဝ်ႈမဝ်းမႃး မႃးႁၢႆႉၵွႆ မွင်းယွင်ႈယၢင်ႈၼႆၵေႃႈ ၵျေႃႇၵျေႃႇသိူဝ်းသိူဝ်း မိူဝ်းၵႂႃႇယဝ်ႉ မိူဝ်းၽုၵ်ႈမႃး ၶိုၼ်းႁဵတ်းလုၵ်ႈၼွင်ႉပိူၼ်ႈ မိူၼ်ၵဝ်ႇၵူၺ်းယဝ်ႉၼႃႇ။ ယွၼ်ႉပိူဝ်ႈပၢႆးဝူၼ်ႉၼၼ်ႉ ဢမ်ႇတၼ်းဝူၼ်ႉသေပွၵ်ႈၶႃႈၼႃႇ။ တႃႇဝၢၼ်ႈမိူင်းႁဝ်း တႃႇၶိုၼ်ႈယႂ်ႇႁဝ်း တႃႇၵႅတ်ႇၶႄၸိူဝ်ႉႁဝ်းၶိူဝ်းၼႆႉ ဢမ်ႇတၼ်းဝူၼ်ႉ ဢမ်ႇမီးၶၢဝ်းယၢမ်းဝူၼ်ႉမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ဢၼ်ႁဝ်းယွၼ်းၼၼ်ႉ ၵႃႈၶႂ်ႈယွၼ်းၼႃႇ ပိူၼ်ႈဝႃႈ လုၵ်ႈၶွင်လၢႆၼႃႇ မၼ်းမီးၼႂ်းလုၵ်ႈ မၼ်းမီးၼႂ်းလုၵ်ႈ မၼ်းမီးၼႂ်းလုမ်ႈၾႃႉၼႆႉ။ မၼ်းဝႃႈၵူၼ်းမိူၵ်ႈ မၼ်းမီးၵူၼ်းမိူၵ်ႈ မၼ်းမီးၵူၼ်းႁၢႆႉ မၼ်းမီးၵူၼ်းလီ ၽႅၼ်ႇလိၼ်ဢၼ်ၼၼ်ႉ ၽႂ်မႃးယူႇ ၽႂ်မႃးၵႅတ်ႇၶႄ ၽႂ်မႃးလုမ်းလႃး ၽႂ်ပႂ်ႉပႃးမၼ်းၵေႃႈ မၼ်းပဵၼ်ၶွင်ၵေႃႉၼၼ်ႉၼႆၶႃႈ ၽႅၼ်ႇလိၼ်ၼႆႉ။ ၵမ်းၼႆႉ ၵူၼ်းမိူင်းတႆးႁဝ်းၶႃႈလႄႈ မိူင်းႁူမ်ႈတုမ်တူဝ်ၶႃႈ ၼႂ်းၸၢဝ်းၶိူဝ်းတႆးႁဝ်းၶႃႈလႄႈ ၵူၼ်းမိူင်းတႆးတင်းလၢႆၸိူဝ်းၼၼ်ႉၼႆႉ ၸွင်ႇႁဝ်းတေဝူၼ်ႉ တေပွႆႇပူၼ်ႉၵႂႃႇႁႂ်ႈၼၼ်ႉၼႆ လုၵ်ႈသိုပ်ႇလၢၼ် ပၢၼ်သိုပ်ႇပၢၼ်ၼႆႉ တေပွႆႇပဵၼ်ၸိူင်ႉၼႆၵႂႃႇၵေႃႈလႆႈ။ သူၸဝ်ႈႁဝ်းၶႃႈ ဢမ်ႇမီးႁိူၼ်းတႃႇတေယူႇ ဢမ်ႇမီးၵူႇတႃႇတေၼွၼ်းယဝ်ႉ ဝၢၼ်ႈမိူင်းၵေႃႈ တေလႆႈယွၼ်းယူႇဝၢၼ်ႈမိူင်းပိူၼ်ႈ သိုဝ်ႉယူႇဝၢၼ်ႈမိူင်းပိူၼ်ႈၵေႃႈယဝ်ႉ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းမိူင်းတႆးႁဝ်း ဢွၼ်ၵၼ်ပွင်ႇၸႂ်ဝႆးဝႆး။